ဢေႃႈၶႃႈ ယွၼ်းမႂ်ႇသုင် တူင်ႉတၵ်ႉ ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ လိၵ်ႈလၢႆးဢိတ်းၼိုင်ႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ဢေႃႈၶႃႈ ၼႆႉၵေႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆးပၢင်လူင် ၸတ်းႁဵတ်းပွႆးလူင်းပၢင်သွၼ်လိၵ်ႈလၢႆးထႆးၼႆၶႃႈ။ ဢေႃႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸႄႈဝဵင်းပၢင်လူင် ပိုတ်ႇသွၼ်ႁဵၼ်းပိုၼ်ႉထၢၼ်လိၵ်ႈထႆး ပၼ်ၵူၼ်းၼုမ်ႇ ယဝ်ႉတူဝ်ႈလီငၢမ်း ၸတ်းႁဵတ်းပွႆးလူင်းပၢင်သွၼ်ၵႂႃႇ မိူဝ်ႈဝၼ်းသဝ်ပူၼ်ႉမႃးၼႆႉၶႃႈ။ ပွႆးလူင်းပၢင်သွၼ်ၼႆႉ ၸတ်းႁဵတ်းၼႂ်းဝၼ်းထီႉ 8 လိူၼ်ထူၼ်ႈ 10 ပီ 2022။ တီႈပွႆးလူင်းပၢင်သွၼ်ၼႆႉ မီးလုၵ်ႈႁဵၼ်း မေႃသွၼ် ၽူႈယႂ်ႇၵူၼ်းလူင်လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၶဝ်ႈႁူမ်ႈပၼ်ႁႅင်း တင်းၼမ်တင်းလၢႆၶႃႈ။ ၵႅမ်ႁူဝ်ပဝ်ႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းပၢင်လူင် လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ဢဵၼ်းဢၢၼ်းဢၼ်ပိုတ်ႇပၢင်သွၼ်လိၵ်ႈထႆးၼႆႉတႄႉၵေႃႈ ပိူင်လူင်မၼ်းၼႆႉ ၶႂ်ႈႁႂ်ႈၵူၼ်းၼုမ်ႇမေႃလိၵ်ႈထႆး ၵႂၢမ်းထႆး ပေႃးယဝ်ႉၵေႃႈ ပိုၼ်ႉႁူႉပၢႆးႁၼ် လၢႆလၢႆလွင်ႈလႄႈ တႃႇဢွၼ်ႁူဝ်ၵႂႃႇလႆႈမိူဝ်းၼႃႈၼၼ်ႉၶႃႈဢေႃႈ။ ၵူၼ်းမႃးၶိုၼ်ႈပၢင်သွၼ်ၼႆႉတႄႉၵေႃႈ တေမီးယူႇ လုၵ်ႈႁဵၼ်း ဢႃႇယု 15 ထိုင် 35 ပီၶႃႈ။ ပဵၼ်ၵူၼ်းၼုမ်ႇတၢင်းမိူင်းသူႈ မိူင်းၼွင် မိူင်းၵိုင် လၢႆးၶႃႈလႄႈ ၵူၼ်းၼုမ်ႇၼႂ်းပၢင်လူင် ၸိူဝ်းၼႆႉၶႃႈဢေႃႈ ဝႃႈၼႆ။ ပၢင်သွၼ်ၵမ်းၼႆႉ မီးမေႃသွၼ် ၸဝ်ႈၽူႈမီးၼမ်ႉၸႂ် မႃးပွင်သွၼ်ပၼ် ၾၢႆႇတၢင်းမူႇၸုမ်း ဢမ်ႇမီးလွင်ႈမၵ်းၶၢၼ်း ၵႃႈၶၼ်လွင်ႈၵၢၼ်ႁဵၼ်းၶႃႈ။ ၵူၺ်းၵႃႈဝႃႈ ၸိူဝ်းဢၼ်ပဵၼ်လုၵ်ႈႁဵၼ်း မီးၼမ်ႉၸႂ် ၶႂ်ႈၵမ်ႉၸွႆႈ ၶႂ်ႈၵမ်ႉၸွႆႈ ၵႃႈၸေႈ ၵႃႈၼမ်ႉမိုၵ်း ၶိူင်ႈၸႂ်ႉၶူဝ်းသွႆ ၼႂ်းၵၢၼ်ႁဵၼ်းၼႆသေလႄႈ မႃးလူႇတၢၼ်းၸွႆႈထႅမ် ၵေႃႉဢိတ်းၵေႃႉဢွတ်းၵေႃႈ မီးယူႇၽွင်ႈ ဝႃႈၼႆဢေႃႈ။ ၸၢႆးၵွၼ်ႇၶိူဝ်းလႅင်း လုၵ်ႈႁဵၼ်းပၢင်သွၼ်လိၵ်ႈထႆး ၵေႃႉၼိုင်ႈ လၢတ်ႈဝႃႈ ၵူၼ်းမႃးႁဵၼ်းတႄႉၵေႃႈၼႆ မိူဝ်ႈတႄႇမၼ်းၼႆႉ မီးယူႇပၢၵ်ႇပၢႆၶႃႈၼေႃႈ။ မိူဝ်ႈလဵဝ်သမ်ႉ ငဝ်းလၢႆးဝၢၼ်ႈမိူင်းၵေႃႈ ဢမ်ႇၼိမ်သဝ်းသေ ၵမ်ႈၽွင်ႈသမ်ႉၵၢၼ်ၼမ် ၵမ်ႈၽွင်ႈသမ်ႉၵႂႃႇမိူင်းထႆးပႅတ်ႈ ႁဵတ်းၵႂႃႇႁဵတ်းမႃးၼႆႉ ၵိုတ်းယူႇ 80 ပၢႆၶႃႈဢေႃႈ။ ၵဵဝ်ႇၶႃႈဢေႃႈ ယွၼ်ႉသင်လႄႈၼႆ ၼႆလႆႈႁၼ်ၵူၼ်းၼုမ်ႇ မႃးၶွၼ်ႈၵၼ်သေလႄႈ မိုတ်ႈၵိုဝ်းၸမ်ၸႂ်ၵၼ်ၵႂႃႇ ႁူႉၸၵ်းၵၼ်ၵႂႃႇၸိူင်ႉၼႆၼႆ မိူဝ်းၼႃႈမႃးၵေႃႈ မၼ်းဢမ်ႇယၢပ်ႇယဝ်ႉၶႃႈၼႃႇၼေႃႈ ပေႃးဝႃႈလႆႈႁူႉၸၵ်းၵၼ် မိုတ်ႈၵိုဝ်းၵၼ်ၸိူင်ႉၼႆ ဝႃႈၼႆၶႃႈ။ ပၢင်သွၼ်ၼႆႉ တႄႇမိူဝ်ႈဝၼ်းထီႉ 22 လိူၼ်ထူၼ်ႈ 8 ပီ 2022 တေႃႇထိုင် ဝၼ်းထီႉ 7 လိူၼ်ထူၼ်ႈ 10 ပီ 2022 တွပ်ႇလိၵ်ႈ ထတ်းလိၵ်ႈ ယဝ်ႉတူဝ်ႈ ၽူႈမီးပုၼ်ႈၽွၼ်း ၼႂ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆးပၢင်လူင် ၸင်ႇဢွၼ်ၸတ်းႁဵတ်းပွႆးလူင်းပၢင်သွၼ် မွပ်ႈဝႆႈယွင်ႈယေႃးမေႃသွၼ် လုၵ်ႈႁဵၼ်းလႄႈ ၸဝ်ႈတႃႇၼ ၽိတ်ႈမွၵ်ႇၽူႈယႂ်ႇၵူၼ်းလူင် ၼႂ်းပွၵ်ႉၼႂ်းဢိူင်ႇ မႃးၶဝ်ႈႁူမ်ႈၼႆၶႃႈ။ ၼႂ်းပၢင်သွၼ်ၼႆႉ ၼွၵ်ႈလိူဝ်သေလိၵ်ႈထႆးယဝ်ႉ ယင်းမီးပၢင်သွၼ်လၢႆဢၼ် တႃႇပူၵ်းပွင်ၸၢတ်ႈပၢၼ်ၵူၼ်းၼုမ်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီၶႃႈၼႃႇ ယုၵ်ႉယွင်ႈဢဝ်ၼမ်ႉၸႂ် ယုၵ်ႉယွင်ႈၼမ်ႉၸႂ်ၶႃႈၼႃႇ မေႃသွၼ် ၶူးသွၼ် လႄႈ လုၵ်ႈႁဵၼ်းၼႆၶႃႈၼေႃႈ။ မၼ်းပဵၼ်လွင်ႈလီၶႃႈ ပၢင်သွၼ်ဝႃႈသင်ဝႃႈၸိူင်ႉၼႆၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁႅဝ်လႄႈ ၵမ်းၼႆႉႁဝ်းတေမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢူဝ်ႈ ပီႈၼွင်ႉႁဝ်းၶႃႈ ပွႆးဢွၵ်ႇဝႃႇ ပွႆးဢွၵ်ႇဝႃႇပီၼႆႉၼႆႉၶႃႈၼႃႇ ပီႈၼွင်ႉႁဝ်းၶႃႈ ဝူၼ်ႉၸိူင်ႉႁိုဝ်တႄႉ ဢမ်ႇႁူႉဝႃႈ တွၼ်ႈတႃႇၶႃႈတႄႉၵေႃႈ ဝူၼ်ႉဝႃႈ ၵိုၼ်းၵျႃႉၼေႃႈ လီဢၢမ်းၵျႃႉ ၸွင်ႇပီႈၼွင်ႉၶႃႈ ဝႃႈၸိူင်ႉၼႆၶႃႈ။ တီႈၼႂ်းမိူင်းထႆးၵေႃႈ ၵိုၼ်းဝႃႈၵိုၼ်းၶႃႈၼေႃႈ ပွႆးဢွၵ်ႇဝႃႇ ဢၼ်တီႈႁဝ်းၶႃႈႁၼ် တီႈတၢင်းႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ လၢႆႉၼႄ တၢင်ႇၼႄ ၶႅပ်းႁၢင်ႈၸိူင်ႉၼႆ ဢူဝ်ႈ ၵိုၼ်းလီၼႃႇၶႃႈၼေႃႈ။ တီႈမိူင်းတႆးၶႃႈလူး ၸွင်ႇၵိုၼ်းႁႃႉ မႃးတူၺ်းငဝ်းလၢႆးမိူင်းတႆးဢိတ်းၶႃႈ။ ဝၼ်းဢွၵ်ႇဝႃႇမိူင်းတႆးပီၼႆႉ ၵိုၼ်းၶွၼ်ႈလီၼႆၶႃႈဝႃႈၼႆ ပွင်ႇဝႃႈ မိူင်းတႆးၵေႃႈၵိုၼ်းယူႇၼႆၶႃႈဢေႃႈ။ ပီၼႆႉၶႃႈ တၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ဢမ်ႇပေႃးမီးလွင်ႈလၢမ်းၽႄႈၸူးၵၼ်ယဝ်ႉလႄႈၼႆ ၵူၼ်းမိူင်းတႆးဢွၼ်ၵၼ်ၶိုၼ်ႈၵျွင်းလွင်းမွၵ်ႇ လူႇတၢၼ်းၵိုၼ်းၶွၼ်ႈလီ ၼႂ်းဝၼ်းဢွၵ်ႇဝႃႇသႃၼႆၶႃႈ။ ၵူၼ်းၼႂ်းဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸႂ်ႈယဝ်ႉၶႃႈ ပီၼႆႉတႄႉၵေႃႈ ၶႅၼ်းသေ ပီဢွၼ်ပီၵၢႆယူႇၶႃႈဢေႃႈ။ ၸၢင်ႈတူင်ႉၸၢင်ႈၼိုင်မႃးၽွင်ႈၶႃႈ။ ၶွင်မိူဝ်ႈပူၼ်ႉမႃး 2 ပီၼၼ်ႉတႄႉၵေႃႈ တေဢွၵ်ႇတၢင်းၼွၵ်ႈၵူၺ်းၵေႃႈ လႆႈမႆႈၸႂ်တႃႇပၢႆးယူႇလီယဝ်ႉၶႃႈၼႃႇၼေႃႈ။ ပေႃးဝႃႈဢွၵ်ႇတၢင်းၼွၵ်ႈယဝ်ႉ ပေႃးလႄႇလႆႈၼေႃႈ သုၵ်ႈတိၼ်သုၵ်ႈမိုဝ်းယူႇတႃႇသေႇၶႃႈ။ ပီၼႆႉတႄႉၵေႃႈ ၵူၼ်းပူၵ်ႉသူပ်းပူၵ်ႉပၢၵ်ႇၵေႃႈ ဢမ်ႇပေႃးမီးၶႃႈ။ တၢင်းပဵၼ်ၵေႃႈ ဢမ်ႇပေႃးၵူဝ်ၵၼ်ႁၢဝ်ႈႁႅင်း မိူၼ်ၸိူင်ႉမိူဝ်ႈတႄႇမၼ်းယဝ်ႉၶႃႈၼႃႇၼေႃႈ။ ၾိင်ႈငႄႈၾိင်ႈထုင်းဢွၼ်ၵၼ် ၾိင်ႈငႄႈၾိင်ႈထုင်းဢွၼ်ႇ ဢၼ်ယၢမ်ႈမီးမႃးၸိူဝ်းၼၼ်ႉၵေႃႈ ၸၢင်ႈႁဵတ်းၸၢင်ႈသၢင်ႈၶိုၼ်ႈမႃးၽွင်ႈပီၼႆႉ ဝႃႈၼႆဢေႃႈ။ ယွၼ်ႉပိူဝ်ႈဝႃႈ ပၼ်ႁႃၵၢၼ်ဝၢၼ်ႈၵၢၼ်မိူင်းၵေႃႈပိူင်ၼိုင်ႈ ယွၼ်ႉတၢင်းပဵၼ်ၸိူဝ်းၼၼ်ႉၵေႃႈပိူင်ၼိုင်ႈသေ ၵၢၼ်ၾိင်ႈငႄႈၾိင်ႈထုင်း ဢၼ်ယၢမ်ႈႁဵတ်းမႃး ပၢၼ်သိုပ်ႇပၢၼ် ပီသိုပ်ႇပီ ၸိူဝ်းၼၼ်ႉၵေႃႈၼႆ ဢမ်ႇထၢင်ႇႁၢင်ႈ မီးတိုဝ်ႉတၢင်းလႆႈႁဵတ်း။ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇ တၢင်းထုင်ႉလၢႆးၶႃႈ ၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ ၵမ်ႉပၼ်ႁႃတၢင်းပဵၼ် ပၼ်ႁႃၵၢၼ်မိူင်းဝႃႈၼေႃႈ ၵမ်ႉၵၢၼ်မိူင်းဝႃႈ ၵမ်ႉတၢင်းပဵၼ်ဝႃႈၼႆ ဢမ်ႇၸၢင်ႈႁၼ်ၸၢင်ႈၺႃးၵၼ်ၼေႃႈ။ မိူဝ်ႈၵျေႃႇမၼ်း ဢမ်ႇၸၢင်ႈၺႃး မိူဝ်ႈၵျေႃႇ မိူဝ်ႈမူၼ်ႈမိူဝ်ႈသိူဝ်းမၼ်းသေပွၵ်ႈၼႆၼေႃႈ။ ၵူၼ်းသႅၼ်းႁဝ်းသမ်ႉ ၵူဝ်တႂ်ႈၵူဝ်ၼိူဝ်သေၼႆၼေႃႈ ၵုမ်ႇသွင်ႇမိူင်းထႆးၵူၺ်း ပေႃးမီးလွင်ႈသုၵ်ႉသၵ်ႉမိူၼ်ၼႆၵႂႃႇတိၵ်းတိၵ်းတႄႉၼႆ ၾိင်ႈထုင်းႁဝ်း ဢၼ်ယၢမ်ႈမီးမႃး ၼႂ်းမိူင်းတႆးၸိူဝ်းၼႆႉၵေႃႈ တေႁၢႆပႅတ်ႈယဝ်ႉဝႃႈၼႆၶႃႈ။ ၵူၼ်းမိူင်းတႆးၼႆႉ ၵမ်ႈၼမ်တေယင်ႉလိုဝ်ႈၼႃႈၵၢၼ်တႃငၢၼ်းသေ ႁႃၵိၼ်ႁႃလူႇ ၼႂ်းဝၼ်းၶဝ်ႈဝႃႇဢွၵ်ႇဝႃႇ ပဵၼ်ယႂ်ႇၶႃႈၼေႃႈ ဝႆႉပဵၼ်လွင်ႈယႂ်ႇ တေမီးၶိုၼ်ႈၵျွင်းလွင်းမွၵ်ႇလႂ် လႄႈႁႃသူႇၸႂ်ၵၼ်ႇတေႃး ၵူၼ်းထဝ်ႈၵူၼ်းၵႄႇလႄႈၸိူဝ်းၼႆႉ ၸွမ်းၼင်ႇၾိင်ႈငႄႈၾိင်ႈထုင်းတႆးမီး ပေႃးၼႂ်းဝၼ်းဢွၵ်ႇဝႃႇဢွၵ်ႇသႃ တေလႆႈႁၼ်တၢင်းႁၢင်ႈလီ ၵႃၼူၵ်ႉၵႃတူဝ် ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ၽူႈတွႆႇႁွၵ်ႈဢွၵ်ႇဝႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၾိင်ႈငႄႈႁိတ်ႈႁွႆး ဢၼ်ဝႃႈၼႆႉ မၼ်းၵေႃႈႁၢင်ႈလီၶႃႈၼႃႈ။ ၾိင်ႈငႄႈႁိတ်ႈႁွႆး ၼႂ်းတႆးႁဝ်းၼၼ်ႉၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ဢွၵ်ႇဝႃႇဢွၵ်ႇသႃ ၶိုၼ်ႈၵျွင်းလွင်းမွၵ်ႇ ၵႂႃႇၵၼ်ႇတေႃးႁဵတ်းၼႆၶႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈလူး ဢၼ်မိူဝ်ႈဢွၵ်ႇဝႃႇၼႆႉ လႆႈႁဵတ်းသၢင်ႈၸိူင်ႉႁိုဝ်ၽွင်ႈ ၸွင်ႇလႆႈၵႂႃႇၵၼ်ႇတေႃးၶႃႈႁႃႉ ပေႃးၵႂႃႇၵေႃႈ ၵႂႃႇတီႈလႂ်ၽွင်ႈ ၵႂႃႇလၢႆႁိူၼ်းဝႃႈ သင်ဝႃႈၸိူင်ႉၼႆ ႁဝ်းၶႃႈမႃးဢုပ်ႇဢူဝ်းၼႄၵၼ်လႆႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၼႂ်းတႆးႁဝ်းၶႃႈၼႆႉ ၼႂ်းၾိင်ႈတႆးႁဝ်းၶႃႈၼႆႉၼႆ တေလႆႈဝႃႈၸိူင်ႉႁိုဝ် ႁဝ်းၶႃႈမီးၾိင်ႈတီႈႁၢင်ႈလီ တီႈယဵင်ႇငႄႈ တင်းၼမ်တင်းလၢႆၶႃႈ။ မိူၼ်ၸိူင်ႉဝႃႈ ဢွၵ်ႇဝႃႇ ၵၼ်ႇတေႃးၶႃႈၼေႃႈ ၵၼ်ႇတေႃးၼႆႉၼႆႉ ၵႂႃႇၵၼ်ႇတေႃး ၵူၼ်းထဝ်ႈၵူၼ်းၵႄႇ ၵူၼ်းတီႈႁဝ်းၶႃႈယုမ်ႇယမ်ၼပ်ႉထိုဝ်ၼႆႉ မၼ်းၵေႃႈပဵၼ်ၾိင်ႈတီႈႁၢင်ႈလီ ႁဵတ်းၸိူင်ႉၼႆၶႃႈ။ ၵူၺ်းၵႃႈဝႃႈ လွင်ႈၾိင်ႈႁိတ်ႈႁွႆးၸိူဝ်းၼႆႉ သွၼ်ၸိူင်ႉၼင်ႇဝႃႈ မၼ်းမီးပၼ်ႁႃလွင်ႈၶွင်ႉၶမ်လၢႆၸိူဝ်ႉလၢႆပိူင်ၶဝ်ႈမႃးၼႆၸိုင် မၼ်းမိူၼ်ၼင်ႇဝႃႈ ၵူၼ်းၵေႃႈၵုမ်ႇသုၵ်ႉသၵ်ႉ ၵုမ်ႇလႆႈပၢႆႈလႆႈၼီဝႃႈ သင်ဝႃႈၸိူင်ႉၼႆႁေၵေႃႈ မၼ်းၵေႃႈလီမႆႈၸႂ်ဝႃႈ ဢူဝ်း ၵူဝ်ၾိင်ႈႁိတ်ႈႁွႆးႁၢႆၼႆ။ ဢၼ်ၼႆႉၵေႃႈ မၼ်းၵေႃႈပဵၼ်လွင်ႈတီႈလီမႆႈၸႂ်ၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မၢင်ပွၵ်ႈမၢင်လႂ်ၼႆႉၼေႃႈ ၵူၼ်းႁဝ်းၶႃႈတီႈဢၼ်ၵႂႃႇယူႇတၢင်ႇတီႈတၢင်ႇတၢင်းႁႃႉ ဢိင်ၼိူဝ်ငဝ်းလၢႆးလွင်ႈၵၢၼ်လွင်ႈငၢၼ်းႁေၼႆ မိူဝ်ႈဢွၼ်တၢင်းၼႆႉ မၢင်ၵေႃႉၼႆႉတေပဵၼ်ၶႃႈၼႃႇ။ မိူဝ်ႈႁဝ်းပဵၼ်လုၵ်ႈဢွၼ်ႇ မိူဝ်ႈႁဝ်းပဵၼ်ၵေႃႉလဵၵ်ႉၼႆႉ ပေႃးဝႃႈဝၼ်းဢွၵ်ႇဝႃႇဢွၵ်ႇႁၢင်ႈဝႃႇၼႆ ႁဝ်းၵႂႃႇၵၼ်ႇတေႃးၵူၼ်းထဝ်ႈၵူၼ်းၵႄႇၼႆႉ ဢူၺ်း 10 ႁိူၼ်း 20 ႁိူၼ်း 30 ႁိူၼ်း ႁဵတ်းၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ဝၢႆးလင်မႃးၼႆႉ မၢင်ၵေႃႉၵေႃႈ ၵႂႃႇသီႇႁႃႈႁိူၼ်း သွင်သၢမ်ႁိူၼ်းၵူၺ်းဝႃႈ မၢင်ၵေႃႉၵေႃႈ ၵႂႃႇၶိုၼ်ႈၵျွင်းၵူၺ်း ဢမ်ႇလႆႈၵႂႃႇၵၼ်ႇတေႃးယဝ်ႉ ႁဵတ်းၸိူင်ႉၼႆ မၼ်းၵေႃႈမီးၼၼ်ႉၶႃႈၼႃႇ။ ဢၼ်ၼႆႉဝႃႈ တီႈဢၼ်ၶႃႈႁဝ်း တွင်ႈထၢမ်ပီႈၼွင်ႉႁဝ်းၶႃႈၼႃႇၼေႃႈ ပီႈၼွင်ႉႁဝ်းၶႃႈ လူဝ်ႇပဵၼ်ႁိုဝ်ၽွင်ႈ ငဝ်းလၢႆးၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ ၼႂ်းၾိင်ႈတႆးႁဝ်းၶႃႈၼေႃႈ ၾိင်ႈတႆးဝႃႈ မိူၼ်ၼင်ႇ မၢင်ၵေႃႉၵေႃႈ တေထတ်းႁၼ်ဝႃႈ ပွႆးၼႆႉမီးၼမ်ၼႃႇ ၶႂ်ႈဝႃႈမီးၵူႈလိူၼ်ၼေႃႈ သင်ၼေႃႈ ႁဵတ်းၼႆ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ႁဝ်းၶႃႈမႃးထတ်းတူၺ်းထႅင်ႈၼႆ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈလီမၼ်းၼႆ ၽွၼ်းလီမၼ်းမီးၸိူင်ႉႁိုဝ်ၼႆ ဢၼ်ၼႆႉၵေႃႈလီသူၼ်ၸႂ်ၶႃႈၼေႃႈ။ ပေႃးဝႃႈႁဵတ်းဝၼ်းဝၼ်းၼႆ ႁဝ်းၶႃႈတေမႃးဢုပ်ႇမႃးလၢတ်ႈ ယဝ်ႉၵေႃႈမႃးလဵပ်ႈႁဵၼ်း မႃးယွၼ်းတၢင်းႁၼ်ထိုင် မႃးပၼ်တၢင်းႁၼ်ထိုင်ၵၼ် ၵဵဝ်ႇၵပ်းလွင်ႈၼႆႉၶႃႈၼေႃႈ။ ႁဵတ်းဝၼ်းဝၼ်းၵွၼ်ႇၶႃႈၼႃႇ။ ဢေႃႈၶႃႈ ပေႃးယဝ်ႉၵေႃႈ မိူဝ်ႈၵႆႈၼႆႉၶႃႈၼႃႇ ဢၼ်တီႈႁဝ်းၶႃႈထွမ်ႇၵႂႃႇ သဵင်ၵူၼ်းၼုမ်ႇတီႈပိူၼ်ႈလၢတ်ႈဝႃႈ ဢူဝ်ႈ သႅၼ်းပၢၼ်ႁဝ်းၼႆႉ လႆႈႁူပ်ႉလႆႈၺႃးၸိူင်ႉၼႆၼႆ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉ ၶႃႈၵေႃႈလႆႈဢၢၼ်ႇမႅၼ်ႈၺႃးပွင်ႇၵႂၢမ်းဢၼ်ၼိုင်ႈၶႃႈၼႃႇ။ ပိူၼ်ႈဢွၵ်ႇမႃးလၢတ်ႈဝႃႈ ၵူၼ်းၼုမ်ႇသႅၼ်းပၢၼ်ၼႆႉၼႆဝႃႈၼႃႇ ၵူၼ်းၼုမ်ႇသႅၼ်းပၢၼ်ၼႆႉၼႆႉ တေၸၢင်ႈမီးၼီႈမီးသိၼ် ၼမ်လိူဝ်သေ ၼႃႇလိူဝ်သေ သႅၼ်းပၢၼ်ပေႃႈထဝ်ႈမႄႈထဝ်ႈလႄႈ ပေႃႈမႄႈၼႆဝႃႈ။ ဢူဝ်ႈ ဢၼ်ၼႆႉၶႃႈႁဝ်းၼေႃႈၵေႃႈ တူၵ်းၸႂ်ၶႃႈ။ မၼ်းပဵၼ်ယွၼ်ႉပိူဝ်ႈသင်ၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ ၶႃႈႁဝ်းႁႃၶေႃႈမုၼ်းဝႆႉဝႃႈ ပေႃးႁဵတ်းဝၼ်းဝၼ်းၼႆ တေမႃးသျႄးၼႄ ဢူၺ်းၵေႃႉဢူၺ်းသေႇႁဝ်းယူႇၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းထႅင်ႈ မိူဝ်ႈတႄႇတႄႇမၼ်းၶႃႈၼႃႇ မိူၼ်ၼင်ႇသုၼ်ႇတူဝ်ၶႃႈၼေႃႈ သုၼ်ႇတူဝ်ၶႃႈၼႆႉ မိူဝ်ႈတႄႇတႄႇမၼ်းၼႆႉ ၶႃႈၵေႃႈဝူၼ်ႉၼႃႇ ၶႃႈဝူၼ်ႉဝႃႈ ဢူဝ်ႈ ႁဝ်းၼႆႉၵၢမ်ႇလီၼႃႇၼေႃႈ ၼႃႇၼေႃႈ တီႈႁဝ်းၶႃႈၵိူတ်ႇမႃး သႅၼ်းပၢၼ်ဢႃႇယုႁဝ်းမိူဝ်ႈလဵဝ်ၼႆႉ ႁဝ်းၵၢမ်ႇလီၼႃႇ။ ၵၢမ်ႇလီၸိူင်ႉႁိုဝ်လႃႇၼႆ ပေႃးဝႃႈႁဝ်းၶႃႈတေႁုင်ၶဝ်ႈၼေႃႈ ႁဝ်းတေႁုင်ၶဝ်ႈႁႃႉ တေႁဵတ်းၽၵ်းႁႃႉၼႆ ႁဝ်းဢမ်ႇလူဝ်ႇလႆႈၵႂႃႇႁႃၽိုၼ်း ႁဝ်းဢမ်ႇလူဝ်ႇလႆႈၸူႉၾႆး ႁဝ်းဢမ်ႇလူဝ်ႇလႆႈလုၵ်ႉၸဝ်ႉၸဝ်ႉႁေၵေႃႈ ႁႃၾႆးၶိတ်ႇ ၸူႉၽိုၼ်းၸူႉၾႆး ႁဵတ်းၼႆ ႁဝ်းၵူၺ်းႁုင်ၶဝ်ႈ ၸႂ်ႉမေႃႈၾႆးၾႃႉ ၸႂ်ႉၵႅတ်ႉ ဢူဝ်ႈ မၼ်းပဵၼ်မႃးငၢႆႈ ဢလူဝ်ႇ ႁဝ်းၼႆႉၵၢမ်ႇလီၼႃႇ ႁဝ်းဝူၼ်ႉႁဵတ်းၸိူင်ႉၼႆဢႃႈ။ ႁေၵေႃႈ ပေႃးဝႃႈႁဝ်းတေတႆႈတဵၼ်းၼႆၵေႃႈ မိူဝ်ႈလဵဝ်ၼႆႉ ပေႃးဝႃႈၵႂႃႇတဵၵ်းတႅၵ်ႇၼႆၵေႃႈ ၾႆးၼႆႉလႅင်းလူင်းမႃး ႁဵတ်းၸိူင်ႉၼႆ ႁဝ်းဝူၼ်ႉဝႃႈ ဢူဝ်ႈ ႁဝ်းၵၢမ်ႇလီၼႃႇ။ ပေႃးႁဝ်းတေၵႂႃႇတႆႈမိူဝ်းၼိူဝ် ႁဝ်းမီးလူတ်ႉၶိူင်ႈ ႁဝ်းမီးႁၢင်ႈၶီႇၼႆ ႁဝ်းၵၢမ်ႇလီၼႃႇ ႁဵတ်းၸိူင်ႉၼႆ ဢမ်ႇၸႂ်ႈဢႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်းငဝ်းလၢႆး မိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၶဝ်ႈမႃးၼႆႉၶႃႈၼႃႇ တၢင်းပဵၼ်ၶူဝ်ႇဝိတ်ႉ 19 ၶဝ်ႈမႃးၼႆႉၼႆ မၼ်းႁၼ်လႆႈတႅၵ်ႇလႅင်းလီၼႃႇဝႃႈ ဢူဝ်ႈ ငဝ်းလၢႆးမိူင်းၵူၼ်းၼႆႉ မၼ်းဢမ်ႇလၢၵ်ႇလၢႆးလႆႈ မၼ်းဢမ်ႇလၢၵ်ႇလၢႆးသင် ႁေၵေႃႈ ဢဝ်ၵႂႃႇဢဝ်မႃးၼႆႉ တေႁဵတ်းႁႂ်ႈသႅၼ်းပၢၼ်ႁဝ်းၼႆႉ ဢူဝ်ႈ တုၵ်ႉၶ လိူဝ်သေပၢၼ်ပေႃႈမႄႈ ပေႃႈထဝ်ႈမႄႈထဝ်ႈႁဝ်းႁိုဝ်ၼႆ မၼ်းၵေႃႈဝူၼ်ႉၸိူင်ႉၼႆမႃးၶႃႈ ၸွင်ႇဝႃႈၼၼ်ၶႃႈ။ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ ဝူၼ်ႉတူၺ်းၶႃႈလႄႈ ၸၢတ်ႈပၢၼ်ၼႆႉၼႆ မိူဝ်ႈဢွၼ်တၢင်းၼႆႉ ပိူၼ်ႈၵေႃႈ ဢၼ်တေလႆႈဝႃႈၸိူင်ႉႁိုဝ် ၶွႆၶႃႈၼေႃႈ ၵူၼ်းတီႈယူႇၼႂ်းဝဵင်း ဝႃႈယူႇႁိူၼ်းတိုၵ်းသုင်သုင်သၢင်သၢင် ၸိူင်ႉၼႆၼႆႉ မၼ်းလႆႈသိုဝ်ႉၵူႈမဵဝ်းၼေႃႈ ၽၵ်းယိူဝ်ႈ ၼၢင်းၶဵဝ် မွၵ်ႇမၢၵ်ႇ ၶႃႈၶူဝ် ဝႃႈ ၾႆးၾႃႉ ၵႃႈၼမ်ႉၵႃႈၾႆး ႁၢင်ႈၸိူင်ႉၼႆ။ ၵမ်းၼႆႉ ပေႃးဝႃႈပဵၼ်ၵူၼ်းတီႈဢၼ်ယူႇတီႈၼႂ်းဝၢၼ်ႈၶႃႈ ယူႇတီႈၼႂ်းဝၢၼ်ႈ မီးဝဵင်းႁေ ဢမ်ႇၸႂ်ႈၶႃႈ မီးႁိူၼ်းလင်ၼိုင်ႈ မီးဝဵင်းႁေ ၽုၵ်ႇၽၵ်းၽုၵ်ႇယိူဝ်ႈၼႆ မၼ်းဢမ်ႇလႆႈသိုဝ်ႉႁၢင်ႈၶႃႈ ဢမ်ႇလႆႈႁဵတ်းၵၢၼ် 10 ဝၼ်း 20 ဝၼ်းၼႆ မၼ်းၵေႃႈယူႇလႆႈၼေႃႈ။ ၵူၺ်းၵႃႈ ပေႃးဝႃႈယူႇၼႂ်းဝဵင်းၼႆ ႁဝ်းဢမ်ႇႁဵတ်းၵၢၼ် 10 ဝၼ်း 20 ဝၼ်းၼႆ ႁဝ်းယူႇဢမ်ႇလႆႈ ယွၼ်ႉပိူဝ်ႈဝႃႈ ႁဝ်းလႆႈၸၢႆႇၵႃႈႁွင်ႈ ၵႃႈၼမ်ႉ ၵႃႈၾႆး ၵႃႈၵိၼ် ၵူႈသမ်ႇသႅၼ်းပိူင် ႁဝ်းလႆႈသိုဝ်ႉမူတ်းႁဵတ်းၼၼ်ၶႃႈၼႃႇၼေႃႈ။ မၼ်းပဵၼ်မႃးႁဵတ်းၸိူင်ႉၼႆ ပေႃးမႃးတူၺ်းၶေႃႈပွင်ႇၵႂၢမ်းတီႈၶဝ်တႅမ်ႈမႃးၵေႃႈ မႃးဝူၼ်ႉတူၺ်း ဢေႃႈ ၸႂ်ႈတႄႉလူးၼႆၼႆ။ ႁဵတ်းလႄႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈၶႃႈၼႃႇ မိူဝ်ႈလဵဝ်ၼႆႉ ပၢင်တိုၵ်းတီႈဢၼ်ပဵၼ်ၼႂ်းယူႇၶရဵၼ်းၼႆႉ ႁၢဝ်ႈႁႅင်းဝႆႉ ၸွင်ႇမႅၼ်ႈၶႃႈ။ ပၢင်တိုၵ်းၼႆႉ မိူၼ်ႁဝ်းဝႃႈ မၼ်းတေယဵၼ် တေယဵၼ် ၵူၺ်းၵႃႈ မၼ်းဢမ်ႇယဵၼ်ၼႃႇ မၼ်းဢမ်ႇယဵၼ် ႁဵတ်းၵေႃႈ မိူဝ်ႈဝႃး မိူဝ်ႈဝႃး ဢမ်ႇၸႂ်ႈ မိူဝ်ႈဝၼ်းထီႉ 10 ၶႃႈၼေႃႈ ဝၼ်းထီႉ 10 ၼႆႉ ရတ်ႉသျႃးၼႆႉ ဢဝ်မၢၵ်ႇလူင်ပွႆႇသႂ်ႇတီႈဝဵင်းလူင်ယူႇၶရဵၼ်းၼႃႇ မိူၼ်ၸိူင်ႉၼင်ႇဝဵင်းလူင်ၶိပ်ႉၼႆႉၶႃႈၼႃႇ ရတ်ႉသျႃးၼႆႉ ၶတ်းၸႂ်ပွႆႇမၢၵ်ႇ ၶဝ်ႈပိုတ်းယိုဝ်းၼႆႉ ၸဵမ်မိူဝ်ႈၶဝ်တႄႇ ၶဝ်ႈတိုၵ်းယူႇၶရဵၼ်း မိူဝ်ႈလိူၼ်ထူၼ်ႈ 2 ပီ 2022 ၼႆႉ ပီႈၼွင်ႉႁဝ်း ၵူၺ်းၵႃႈဝႃႈ ၶဝ်ဢမ်ႇၶဝ်ႈလႆႈတီႈဝဵင်းလူင် မႃးထႅင်ႈပွၵ်ႈၵမ်းသွင်ၼႆႉၵေႃႈ ဢမ်ႇၶဝ်ႈလႆႈ ဢမ်ႇၶဝ်ႈၸမ်လႆႈ ဢမ်ႇႁဵတ်းႁၢႆႉဢီႈသင်လႆႈတီႈဝဵင်းလူင်ၶိပ်ႉ ႁဵတ်းၼႆဢမ်ႇၸႂ်ႈၶႃႈ။ ႁဵတ်းလႄႈ မိူဝ်ႈဝၼ်းထီႉ 8 ပူၼ်ႉမႃးၼႆႉၶႃႈၼႃႇ ဢၼ်ၶူဝ်လူင်လမ်ႇလွင်ႈ ဢၼ်ၵၢႆႇၸူးၶရၢႆႇမီးယႃးလႄႈ ရတ်ႉသျႃးၼႆႉ ၺႃးမၢၵ်ႇတႅၵ်ႇၾႆးမႆႈ မိူဝ်ႈဝၼ်းထီႉ 8 ၼႆႉၶႃႈၼႃႇ မီးၵူၼ်းသဵင်ႈဢသၢၵ်ႈၵႂႃႇၼႆႉ သၢမ်ၵေႃႉ ပီႈၼွင်ႉႁဝ်း။ ႁဵတ်းၼႆႁဵတ်းၵေႃႈ တၢင်းၾၢႆႇရတ်ႉသျႃးၼႆႉတႄႉၵေႃႈ ၼႄႉၼွၼ်းၶႃႈၼႃႇ ၶဝ်ၼႄဝႃႈပဵၼ်ၼမ်ႉမိုဝ်းၶွင်သိုၵ်းယူႇၶရဵၼ်း ပဵၼ်ၼမ်ႉမိုဝ်းၶွင်ယူႇၶရဵၼ်း ႁဵတ်းၼႆဢႃႇ။ ႁဵတ်းၵေႃႈ တၢင်းရတ်ႉသျႃးၼႆႉ ၸႂ်လမ်ႁႅင်းၼႃႇ ဝႃႈၸိူင်ႉၼႆ ဝႃႈၸႂ်လမ်ႁႅင်းၼႃႇ ႁဵတ်းၵေႃႈ ႁဵတ်းႁႅင်းလႄႈ သူပေႉမႃးႁတ်း ႁဵတ်းႁႅင်းလႄႈ မႃးႁဵတ်းၸိူင်ႉၼႆ သင်သေၼႆႉၼေႃႈ။ မိူဝ်ႈဢွၼ်တၢင်းၼႆႉၼႆႉ တၢင်းၾၢႆႇယူႇၶရဵၼ်းၶဝ်ၵေႃႈ ၶႂ်ႈႁဵတ်းမႃးၼႃႇ ဝႃႈတီႈၶူဝ်ဢၼ်ၼႆႉၼႆႉၶႃႈၼႃႇ။ ၵူၺ်းၵႃႈ ၶဝ်ၵေႃႈမႆႈၸႂ်ဝႃႈ ၵူဝ်ရတ်ႉသျႃးၼႆႉ ဢဝ်မၢၵ်ႇလူင်ၼိဝ်းၶလီးယႃး ပွႆႇသႂ်ႇမိူင်းၶဝ်ၼႆႉ။ ၵူၺ်းၵႃႈ ၽိူဝ်ႇထိုင်မႃး မိူဝ်ႈဝၼ်းထီႉ 8 ၼႆႉ ၶဝ် မၼ်းၵေႃႈပဵၼ်ၵႂႃႇၸိူင်ႉၼၼ်ႁဵတ်းၵေႃႈ ပူၼ်ႉမႃး 2 ဝၼ်းၵူၺ်း ထိုင်မႃးဝၼ်းထီႉ 10 ၼႆႉၵေႃႈ ရတ်ႉသျႃးၼႆႉ ပွႆႇမၢၵ်ႇလူင်သႂ်ႇတီႈဝဵင်းလူင်ၶိပ်ႉ ၵမ်းလဵဝ်ၶႃႈၼႃႇ။ ၶိပ်ႉၼႆႉၼႆႉ မၼ်းပဵၼ်ဝဵင်းလူင်ၶွင်ယူႇၶရဵၼ်း လိူဝ်သေဝဵင်းလူင်ၶိပ်ႉၼႆႉယဝ်ႉ ဢၼ်လၢႆလၢႆဝဵင်းၼႆႉၵေႃႈ ၺႃးမိူၼ်ၵၼ် ႁဵတ်းႁႂ်ႈၵူၼ်းလူႉသဵင်ႈ တေႃႇထိုင်မိူဝ်ႈဝၼ်းထီႉ 11 ၶႃႈၼေႃႈ 11 ဢပ်ႉတဵတ်ႉ တွၼ်ႈပွတ်းၸဝ်ႉၼႆႉ ၵူၼ်းလူႉသဵင်ႈၼႆႉ 14 ၵေႃႉ ပီႈၼွင်ႉႁဝ်း ၵူၼ်းမၢတ်ႇၸဵပ်းထႅင်ႈ 20 ပၢႆ ပေႃးယဝ်ႉၵေႃႈ ႁိူၼ်းယေး သဵၼ်ႈတၢင်း သၢႆတၢင်း လူတ်ႉၵႃး ႁၼ်ၸိူင်ႉၼႆ ဢူဝ်ႈ ၵွႆ မီးလွင်ႈလူႉသုမ်းတင်းၼမ် ဝႃႈၸိူင်ႉၼႆၶႃႈဢေႃႈ။ ဢၼ်ၼႆႉပဵၼ်ငဝ်းလၢႆးတၢင်းပွတ်းတွၼ်ႈပုၼ်ႉၶႃႈၼႃႇ။ ဢူဝ်ႈ ဢုပ်ႇၵႂႃႇဢုပ်ႇမႃး ထိုင်ၵႂႃႇရတ်ႉသျႃး ယူႇၶရဵၼ်းယဝ်ႉၶႃႈၼေႃႈ။ ပွၵ်ႈမႃးၶိုၼ်းမိူင်းတႆး ပွၵ်ႈမႃးၶိုၼ်းမိူင်းတႆးၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉၼႆႉ ပဵၼ်ၶၢဝ်ႇငၢဝ်းၵဵဝ်ႇၵပ်းပႃးလွင်ႈ သိုၵ်းမၢၼ်ႈပႂ်ႉၵူတ်ႇထတ်းၸွမ်းၵဵတ်ႉၸွမ်းလၢၼ်ႇႁၢဝ်ႈႁႅင်း ၼႂ်းၵႄႈလၢႆးၶႃႈတူၼ်ႈတီးၼႆႉၶႃႈဢေႃႈၼႆ။ ၸွမ်းၵဵတ်ႉတၢင်းၶဝ်ႈဢွၵ်ႇဝဵင်းၶႃႈ ၼိူဝ်သဵၼ်ႈတၢင်းလူင်လၢႆးၶႃႈတူၼ်ႈတီးၸိူဝ်းၼႆႉ သိုၵ်းမၢၼ်ႈပႂ်ႉၵူတ်ႇထတ်း ၸႅတ်ႈထၢမ်ႁၢဝ်ႈႁႅင်းၶႃႈ။ လုၵ်ႈႁဵၼ်းၵေႃႈဢမ်ႇဝႆႉၶႃႈၼေႃႈ ၵူတ်ႇထတ်းယွၼ်းငိုၼ်းပႃးထႅင်ႈ ဝႃႈၼႆၶႃႈဢေႃႈ။ ယၢမ်းၽွင်းတေႃႈလဵဝ်ၼႆႉ ၸွမ်းၵဵတ်ႉတၢင်းၶဝ်ႈဢွၵ်ႇဝဵင်း ၼိူဝ်သဵၼ်ႈတၢင်းလူင်လၢႆးၶႃႈတူၼ်ႈတီး ၶွင်ႇသီႇသိုၵ်းမၢၼ်ႈၶႃႈ ပႂ်ႉၵူတ်ႇထတ်းၵူၼ်းၵႂႃႇမႃးႁၢဝ်ႈႁႅင်းသေၵူၺ်းဢမ်ႇၵႃး ဢၼ်ပဵၼ်လုၵ်ႈႁဵၼ်းၸိူဝ်းၼႆႉၵေႃႈဢမ်ႇဝႆႉၶႃႈၼႃႇ ၵူတ်ႇထတ်းၵဵပ်းငိုၼ်းပႃးထႅင်ႈ တီႈဢေႇသုတ်းမၼ်းၼႆႉ လႆႈပၼ် 6000 ပျႃး ဝႃႈၼင်ႇၼႆၶႃႈ။ လုၵ်ႈႁဵၼ်းၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵႂႃႇၶိုၼ်ႈယွင်ႈတီႈတူၼ်ႈတီးသေလႄႈ ပွၵ်ႈမႃး ၼႂ်းၵႄႈတူၼ်ႈတီးလၢႆးၶႃႈ ၸွမ်းၵဵတ်ႉၶဝ်ႈဢွၵ်ႇဝဵင်း မွၵ်ႈသၢမ်တီႈၼႆႉၶႃႈၼေႃႈ ၶဝ်ၵူတ်ႇထတ်းသေၵူၺ်းဢမ်ႇၵႃး လႆႈပၼ်ပႃးငိုၼ်း 6000 ပျႃးထႅင်ႈၶႃႈ။ ၵူၼ်းဢွၵ်ႇတၢင်းမၢင်ၵေႃႉၼႆႉ လႆႈပၼ်ၼမ်လိူဝ်သေၼႆႉထႅင်ႈၶႃႈဢေႃႈ။ ငိုၼ်းၵေႃႈယွၼ်း ၵူၼ်းၵေႃႈ ၵူတ်ႇထတ်းပႃး ႁဵတ်းၼႆဢေႃႈ ဝႃႈၼႆ။ ၵူႈပွၵ်ႈၼႆႉ ၵဵတ်ႉတၢင်းၶဝ်ႈဢွၵ်ႇဝဵင်း ၵႂႃႇမႃးၸိူင်ႉၼႆၼႆႉ ၵႂႃႇမႃးထၢင်ႇႁၢင်ႈလီၶႃႈ ဢမ်ႇလႆႈပၼ်ငိုၼ်းသင်သေပျႃး။ ယၢမ်းလဵဝ်တႄႉၵေႃႈ ၵူတ်ႇထတ်းပႃးသေဢမ်ႇၵႃး တႃႇယွၼ်းငိုၼ်းပႃးထႅင်ႈၼႆဢေႃႈ။ ၸဝ်ႈၵုၼ်ၵႃႉၶႃႈ ယၢပ်ႇၽိုတ်ႇၵိၼ်းၸႂ် လွင်ႈၵၢၼ်တေႃႉသူင်ႇၶူဝ်းၵုၼ်ႇၸိူဝ်းၼႆႉ လႆႈပၼ်ၸွမ်းၵဵတ်ႉၼမ်လႄႈ ဢမ်ႇလႆႈၼမ်ႉတွၼ်းသင်ၼႆၶႃႈ။ ၵူၼ်းၵႃႉၶၢႆၶူဝ်းၵုၼ်ႇတီႈလၢႆးၶႃႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇလႆႈၼမ်ႉတွၼ်း ဢမ်ႇလႆႈၼမ်ႉတွၼ်းသင်ၶႃႈ ၵုမ်ႇလႆႈပၼ်ၸွမ်းၵဵတ်ႉၸွမ်းလၢၼ်ႇၵူၺ်းဢေႃႈၶႃႈဢေႃႈ။ မိူဝ်ႈၽွင်းၵႂႃႇတေႃႉၶူဝ်းၵုၼ်ႇတီႈတူၼ်ႈတီးၼၼ်ႉၼႆ ၵႂႃႇၵေႃႈလႆႈပၼ် မႃးၵေႃႈလႆႈပၼ် ၼိုင်ႈတီႈလႂ် လႆႈပၼ်မွၵ်ႈ 10000 ပျႃးၶႃႈ။ ပေႃးယဝ်ႉၵေႃႈ ၼမ်ႉမၼ်းၼႃႇ ၼမ်ႉမၼ်းၵေႃႈၵႃႈ ၼမ်ႉမၼ်းၵေႃႈၵႃႈ ဢီႈသင်ၵေႃႈၵႃႈၶႃႈ။ ပေႃးမႃးသွၼ်ႇတူၺ်းတင်းမူတ်းၼႆ ဢမ်ႇလႆႈၼမ်ႉမႅတ်ႈသင် ဝႃႈၼႆၶႃႈဢေႃႈ။ ဝၢႆးသေသိုၵ်းမၢၼ်ႈယိုတ်းမိူင်းမႃးၼႆႉၼႆ ၵဵတ်ႉလၢၼ်ႇတၢင်းၶဝ်ႈဢွၵ်ႇဝဵင်းၸိူဝ်းၼႆႉ ၶဝ်ပႂ်ႉၵူတ်ႇထတ်းၸႅတ်ႈထၢမ်ယွၼ်းငိုၼ်းၵူၼ်းၵႂႃႇမႃးႁၢဝ်ႈႁႅင်း ပေႃးယဝ်ႉၵေႃႈ သင်မီးလွင်ႈထၢင်ႇထိူမ်ၼႆၵေႃႈ တီႉၺွပ်း ဝႃႈၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆၶႃႈၼႃႇ ၵေႃႈ တူင်ႉတၵ်ႉမႃးလႆႈၶႃႈ တူင်ႉတၵ်ႉဢုပ်ႇဢူဝ်းလႆႈၶႃႈၼေႃႈ ပၼ်ဢဵၼ်ပၼ်ႁႅင်းၵၼ်လႆႈၶႃႈၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈၼႃႇ ယိၼ်းလီယိၼ်းၸူမ်း ယိၼ်းလီႁူမ်ၸူမ်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တီႈဢၼ်ႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်း ပၼ်တၢင်းႁၼ်ထိုင်မႃးၼႆၶႃႈ။ ယိၼ်းၸူမ်းယႂ်ႇၼမ်ယူႇ ဝႃႈၼင်ႇၼႆၼႆၶႃႈဢေႃႈ။